ပဵၼ် ဢၼ်ႁဝ်းလူဝ်ႇႁူႉ တၼ်းၵၢပ်ႈပၢၼ်ဝၢၼ်ႈမိူင်းၼႆႉၼေႃႈ။ ႁဵတ်းသင် တူၺ်းဢဝ်ၶႃႈလႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉ ဢၼ်သူတိုၵ်းမႃးၼႆႉ ဝၼ်းမိူဝ်ႈၼႆႉ ပေႃးသူဝႃႈတိုၵ်းၵႂႃႇလႄႈ ၼင်ႇႁိုဝ်တေဝႃႈ ပလွင်ၵေႃႈလီ MNDAA ၵေႃႈလီ AA ၵေႃႈလီ ၽႂ်ၵေႃႈယဝ်ႉ ဢၼ်တိုၵ်းမၢၼ်ႈၼႆႉ ၸုမ်း PDF ၵေႃႈလီ ပေႃးသူတိုၵ်းမၢၼ်ႈၼႆႉ တိုၵ်းၵႂႃႇလႄႈ ၶူတ်ႉယူႇၼႂ်းဝၢၼ်ႈႁႂ်ႈၼႆ တိုၵ်းၵႂႃႇမၢၼ်ႈဢွၵ်ႇၵႂႃႇလႆႈၼႆ မၼ်းယဝ်ႉၶႃႈ။ သူတိုၵ်းယဝ်ႉ သူဢွင်ႇပေႉလႄႈ ၵူၼ်းမိူင်းၵေႃႈတေၼႃႇ မၢၼ်ႈလႆႈဢုပ်ႇၼိူဝ်ၵၢင်ႁၢဝ်လႄႈ သူတိုၵ်းလႆႈ သူယူႇလႆႈၵေႃႈ သူယူႇၼႂ်းဝၢၼ်ႈၼႃႇ သူၵေႃႈဢမ်ႇယူႇလႆႈ ၼွၼ်းလႆႈ။ ဢၼ်တေၼႃႇၼႆႉ ၵူၼ်းမိူင်းတႆး မၢၼ်ႈဢဝ်မၢၵ်ႇမႃးယုပ်ႈသႂ်ႇ ယုပ်ႈသႂ်ႇတီႈၽၢၼ်ၼၼ်ႉၼႃႇ ၵူၼ်းမိူင်းတၢႆ ပူႇတၢႆၵွင်ၼၼ်ႉ ၼၼ်ႉၵေႃႈၼႃႇ ပေႃးတိုၵ်းၵေႃႈ တိုၵ်းႁႂ်ႈထိုင်တီႈပုၼ်ႉ ႁႂ်ႈထိုင်ၼေႇပျီႇတေႃႇ မၼ်းတလေး ယၢင်ႇၵုင်ႇပုၼ်ႉ ႁႂ်ႈမၼ်းထိုင်မိူင်းမၢၼ်ႈပုၼ်ႉၼႃႇ ပေႃးတိုၵ်း ပေႃးတိုၵ်းၵေႃႈ တိုၵ်းၼႆႉ ပေႃးႁဵတ်းၼႆၼႆႉ ပႃးတၢင်းပၢႆႈၸႂ်ၵူၼ်းမိူင်း ၵူၼ်းမိူင်းၵေႃႈ မႃးတိုၵ်းၵၼ်ၼႂ်းမိူင်းတႆး ၵူၼ်းမိူင်းပီႈၼွင်ႉတႆးၵေႃႈ လႆႈၵွႆၽီ ၼႆႉၵိုတ်းသင်ၼႃႇ။ မၢၵ်ႇၵေႃႈ ယုပ်ႈသႂ်ႇ ၼွၼ်းၵၢင်ၶမ်ႈၵၢင်ၶိုၼ်း လိုၵ်ႉလပ်းလီၽၼ်ဝႃႈၼေႃႈ ၼႆႉ မၢၵ်ႇလူင်ယုင်ႈ ၵူၼ်းမိူင်းတၢႆ ပီႈၼွင်ႉတၢႆ တင်းႁိူၼ်းတင်းယေး ပႃးမႄႈမၢၼ်ႈ ပႃးလုၵ်ႈၼႂ်းတွင်ႉၼႆႉ ယႃႇထႅမ်ႁႃၼၼ်ႉၼႃႇ ၵူၼ်းမိူင်းတႆးႁဝ်း ဢၼ်ၼၼ်ႉၼႃႇ ပေႃးတိုၵ်းၵေႃႈ လူဝ်ႇတိုၵ်းႁိုင်တႄႉတႄႉ လူဝ်ႇႁူမ်ႈမိုဝ်းၵၼ်ၼႆၵေႃႈတိုၵ်း လူဝ်ႇႁူမ်ႈမိုဝ်းၵၼ် သဵင်ႈသဵင်ႈတိုၵ်း တိုၵ်းၵၼ်ၵေႃႈ ဝႃႈၵၼ်တင်းၵမ်း မႅၼ်ႈၼၼ်လီယူႇ။ သုမ်းတေမႃးႁႅင်း တိုၵ်းၵႄႈ ပေႃးသူမၢၼ်ႈဢွၵ်ႇၵႂႃႇ ၼႂ်းဝဵင်းသေၵေႃႈ မႃးသေ မႃးတင်ႈလူင်ပွင်ၸိုင်ႈ ပေႃးလွင်ႁေႃ တေတင်ႈလူင်ပွင်ၸိုင်ႈ တေတင်ႈသင်ၵေႃႈ ၵွႆးၶဝ်ၼၼ်ႉ တင်ႈၼွင်ၶဵဝ် ၵျွၵ်ႉမႄးၼႆႉ သူတင်ႈဢဝ်တင်ႈ မၼ်းမီးလွင်ႈသင်လေႃႇ သူဢမ်ႇယူႇလႆႈၵႂႃႇ ၼၼ်ႉၼၼ်ႉ ယူႇမႃးလႄႈ မၢၵ်ႇလူင်းမႃး ယုပ်ႈသႂ်ႇ ယုပ်ႈသႂ်ႇ ပေႃးသူတိုၵ်း သူတွင်ႈတိုၵ်း ႁိုင်ထိုင်ငဝ်ႈထိုင်ႁၢင်မၼ်းၼႃႇ။ တိုၵ်းထိုင်ၼေႇပျီႇတေႃႇ မၼ်းတလေး ယၢင်ႇၵုင်ႇ မၼ်းယႃႇႁိုင်ၵိုတ်းသင်။ ပေႃးသူတိုၵ်း လူဝ်ႇတိုၵ်းၶႅၼ်းၼႃႇ၊ ပေႃးသူတိုၵ်းၶႅၼ်းၼႃႇ သူဢမ်ႇယူႇလႆႈ၊ သူပေႉမႃးၸိူင်ႉၼၼ်ၵေႃႈ သူဢမ်ႇတေယူႇလႆႈ။ မႃးၼႃႇ မႃးၼႆႉၵေႃႈ ႁၢဝ်မၢၵ်ႇယုပ်ႈ ယုပ်ႈဢႃႈ တေၵၼ်ၶဝ်ႈမႃးၶိုၼ်း တေယူႇလႆႈ။ ဢၼ်ၼႃႇ ၵူၼ်းမိူင်းတႆးၼႆႉၼႃႇ ပေႃးသူ ပေႃးႁဵတ်းၼၼ် ၽႂ်တေႁတ်းယူႇၸွမ်းသူလႃႇ။ သူဢုလီၼႆႉ မိူၼ်ၸိူင်ႉယူႇၼႂ်းလွႆၵေႃႈ ဝႃႈမိူၼ်ၼၼ် မီးပရယူတ်ႇ မီးလွင်ႈတၢင်းသင် တႃႇတေလီၶိုၼ်ႈမႃး။ မီးၽွၼ်းလီ တႃႇတေမုၵ်ႉၸုမ်းသူၶိုၼ်ႈမႃးဢိတ်း။ ႁဵတ်းမႃးၼမ်ႉသၼ်ႇယူႇ ၸိူင်ႉၼႆၵေႃႈ ဢမ်ႇၵိုတ်းၵႂႃႇ ပေႃးတေလႄႈ။ ပေႃးသူတိုၵ်းၵေႃႈ တိုၵ်းႁိုင်ထိုင်တီႈ ၶဝ်ႁၢႆႉဝႆႉ ၼိုင်ႈယၢင်ႇၵုင်ႇ မၼ်းတလေးပုၼ်ႉ ပေႃးမႅၼ်ႈၼၼ်ၵေႃႈ သူယူႇဢမ်ႇလႆႈ။ မိူင်းတႆး သူပေႉမႃးၸိူင်ႉၼၼ်ၵေႃႈ လႄႈတၢမ်းသၽႃႇဝမၼ်းၼႃႇ ဢမ်ႇၸၢင်ႈဝႃႈၵၼ်ၼႃႇ ၼႆတႄႉ လွင်ႈတၢင်းၼႆတႄႉ ၼမ်ႉၵတ်ႉၽႂ်မီးၵေႃႈ မၼ်းလႆႈၼၼ်ႉၼႃႇ။ ဢမ်ႇၸၢင်ႈႁဵတ်း ၵွပ်ႈပိူဝ်ႈတႆးမီး တႆးဢမ်ႇဢဝ်လူး။ မိူင်းတႆး တႆးဢမ်ႇႁဵတ်း သိုၵ်းတႆးဢမ်ႇႁဵတ်း သိုၵ်းတႆးဢမ်ႇတိုၵ်းတႄႉၼႃႇ။ ၵူႈမႃးႁႃတိုၵ်းၵၼ်ၶိုၼ်းၼႆလူး။ ပေႃးပိူၼ်ႈၽႂ်ပေႉၵေႃႈ မၼ်း ၽႂ်မီးတၢင်းၵတ်ႉၶႅၼ်ႇၼႆၵေႃႈ ဢဝ်လႄႈ ယင်းဝႃႈ ဢမ်ႇၸၢင်ႈႁႄႉႁၢမ်ႈၵၼ်လႄႈ ႁဵတ်းတေႃႈလဵဝ်ၼႆတႄႉ သိုၵ်းတႆးၵေႃႈ ၵုမ်ႇ သိတ်းသိတ်းၼႆႉ မေႃးမေႃးလႃႇလႃႇၵၼ်ၼႆႉ ၵုမ်ႇ တွၼ်ႈၼႆႉ မိူဝ်ႈၼႆႉၵေႃႈ လမ်းယိုဝ်းၵၼ် ၶတ်းၶႅင်ႈၶတ်းၶႃၵၼ် ၼႆႉ မၼ်းၵၢင်ၼႃႈလႆႈ။ ၵမ်းပဝ်ႇဢေႃႈ ၵမ်းသူတ်းဢေႃႈ ၵမ်းပဝ်ႇဢေႃႈ ၵမ်းသူတ်းဢေႃႈ တႄႉ တၢင်းယိပ်းၵွင်ႈၸလႃႉ ၸလႃႉမႃး ယိပ်းၶွၼ်ႇၼႆၼႆႉၵၼ်ၼႃႇ သိုၵ်းတႆးၵေႃႈ ယႃႇမႃးသႄႉသိုၵ်းတႆး မၼ်းပဵၼ်ဢၼ်တႄႉ ႁဝ်းလူဝ်ႇၽွမ်ႉမိုဝ်းၵၼ်ၼေႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉ ဢၼ်လုၵ်ႉၶိုၼ်ႈၼႆႉၵေႃႈ ပၼ်ႁႅင်းၸႂ်တႃႇသေ ႁူဝ်ပၢၵ်ႇတဵမ်ဢႃႈ ၵူႈၸုမ်းၸုမ်းဢႃႈ ပေႃးတိုၵ်းမၢၼ်ႈ ဢမ်ႇလႆႈသႄႉၼႄၸုမ်းလႂ် သိုၵ်းတႆးၵေႃႈ မိူၼ်ၵၼ်ၼႃႇ ပေႃးသူတိုၵ်းမၢၼ်ႈ ဢဝ်ပၼ်ႁႅင်း ႁူဝ်ပၢၵ်ႇတဵမ်ၵေႃႈ ပဵၼ်ၵူၼ်းတႆးၵေႃႈ ႁၵ်ႉၶိူဝ်းတႆးၵေႃႈၵၼ် ယႃႇဝႃႈၵေႃႈ မႃးသႄႉၼႄသိုၵ်းတႆးလီလီ ၵေႃႈပေႃးမၼ်းပဵၼ် တေႃႈလဵဝ်ၼႆႉ မၼ်းပဵၼ်ဢၼ်တႄႉ ထတ်းသၢင်တူၺ်းၼႃႇ ဝၼ်းမိူဝ်ႈၼႆႉ ဢၢႆႈၸိူဝ်းတိုၵ်းမၢၼ်ႈၼေႃႈ ဝႃႈတိုၵ်းႁိုင်ထိုင် ယၢင်ႇၵုင်ႇ မၼ်းတလေး ထိုင်မႄႈတီႈပီႈတေႃႇဝႃႈၼႃႇ ယႃႇႁိုင်ၵိုတ်းသင် ပေႃးသူဢမ်ႇႁဵတ်းၼၼ်လႆႈ မၢၼ်ႈတိုၵ်ႉမီးႁိူဝ်းမိၼ် ၶိုၼ်ႈလူင်း ၶိုၼ်ႈလူင်း မီးတီႈလူင်းဢဝ်လႆႈ ယူႇလႆႈလူး။ ဢၼ်ၼႃႇၼႆႉ ၵူၼ်းမိူင်းတႆး မၢၵ်ႇလူင်းမႃး ယုပ်ႈ ယုပ်ႈ လီလီၼႆႉ ၵူၼ်းမိူင်းတႆးတၢႆ တၢႆၵူႈတီႈ လႄႈၵေႃႈ မၢၼ်ႈဢဝ်မၢၵ်ႇမႃးသၵ်း ၵႂႃႇ မၢၼ်ႈလူင်း ၵွပ်ႈပိူဝ်ႈၶဝ်ဢဝ်တိုၵ်းမီးလူး ႁႅင်းမၢၵ်ႇၶိူင်ႈမိၼ် ႁိူဝ်းမိၼ် ၶဝ်တိုၵ်းမီးတင်းၼမ် တီႈလူင်းၶဝ်မီးတင်းၼမ်ၼေႃႈ။ ၼမ်ႉမၼ်းႁိူဝ်းမိၼ်ၶဝ်ၵေႃႈမီးယူႇလူး ယုၵ်ႉမၢၼ်ႈ ယုၵ်ႉဝႃႈ ဢၢႆႈသႅင်ဝႃႈၸိူင်ႉၼႆ ၵၢတ်ႈၶဝ်ၸိူင်ႉၼႆ ၶဝ်ၶၢႆပၼ် ၶဝ်ၵေႃႈတိုၵ်ႉမီးငိုၼ်းလၢႆလၢႆၶဝ်ၶိုၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မိူင်းတႆးမၼ်းၵတ်းယဵၼ်ၼႆလႄႈ သူဢုပ်ႇ သူတိုၵ်းၵႂႃႇလႆႈဝႃႈ သူဝႃႈသူမႃး တေႁဵတ်းလူင်ပွင်ၸိုင်ႈ တေၸႄႈဝဵင်းၸႄႈတွၼ်ႈ သူတၢင်းဢဝ် မၼ်းမီးပွင်ႇ မၼ်းပွင်ႇလွင်ႈသင်မႃး။ ယူႇမၢၼ်ႈဢဝ်မၢၵ်ႇမႃးယုပ်ႈသႂ်ႇ ၵူၼ်းလူင်သူၸိူင်ႉၼၼ်ၵေႃႈ မၼ်းယူႇလႆႈလူး။ သူၵေႃႈလႆႈယူႇၼႂ်းထိူၼ်ႇၼႃႇ သူတိုၵ်းလႆႈၸိူင်ႉၼၼ်ၵေႃႈ သူယူႇလႆႈၵႂႃႇၼႂ်းဝဵင်း သူဢမ်ႇႁတ်းၼွၼ်းၼေႃႈ။ ယူႇမၢၼ်ႈဢဝ်မၢၵ်ႇမႃးယုပ်ႈဢႃႈ ပေႃးၵေႃႈမီးသၢႆၶၢဝ်ႇသႂ်ႇယူႇၼၼ်ႉ ၶဝ်ၵေႃႈဝႃႈၵၼ် မၢၵ်ႇမႃးယုပ်ႈ ဝႆႉၼႆတီႈၵႄႈ ဢၼ်ၼႃႇၼႆႉ ပီႈၼွင်ႉၵူၼ်းမိူင်းတႆးၼႆႉ ထတ်းသၢင်လႆႈဝႃႈၼႆ ပေႃးတိုၵ်းၵေႃႈ တိုၵ်းထိုင်ငဝ်ႈထိုင်ႁၢင်ပုၼ်ႉ မႂ်ႇသုင်ၶႃႈ။